မႂ်ႇသုင်ၶႃႈ မႂ်ႇသုင်ၼႂ်းဝၼ်းထီႉ 22 ၼႆႉၶႃႈၼေႃႈ၊ 22 ႁႃႈလိူၼ် ပီ 2025 ၼႆႉၶႃႈ။ မိူဝ်ႈၼႆႉၵေႃႈ မႃးႁူပ်ႉၺႃးၶၢဝ်ႇၸၢႆးဝၼ်း ထႅင်ႈဝၼ်းၼိုင်ႈၶႃႈၼေႃႈ။ ဢွၼ်တၢင်းသုတ်းၼႆႉၵေႃႈ တေၵဵပ်းဢဝ်ၶၢဝ်ႇ ဝၼ်းထီႉ 21 ႁႃႈလိူၼ် ပီ 2025 မႃးတေႃႇတႆႇၶႆႈၼႄ ပီႈၼွင်ႉၶဝ်ၵႂႃႇဢိတ်းၼိုင်ႈၼႆႉၶႃႈၼေႃႈ။ ဢွၼ်တၢင်းသုတ်းၵေႃႈ ၶႃႈႁဝ်း ၶႃႈႁဝ်းတေမႃးၽတ်းႁေႃးၼႄ လွင်ႈတၢင်းပဵၼ်မႃး လွင်ႈတၢင်းပဵၼ်မႃး ၸိူင်ႉႁိုဝ်ၸိူင်ႉႁႃၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶၢဝ်ႇၵေႃႈ မီးတင်းၶၢဝ်ႇထႆး ၶဝ်တႅမ်ႈတၢင်ႇဝႆႉၶႃႈၼေႃႈ။ မိူၼ်ၸိူင်ႉၼင်ႇ ၸွင်ႈၶၢဝ်ႇထႆး PBS ၸွင်ႈၶၢဝ်ႇလင်မိူင်းထႆး ၶဝ်ၵေႃႈလႆႈဢဝ်ၶၢဝ်ႇလွင်ႈဢၼ်ပွႆးဝၼ်း တေႃႇသူႈ ဝၼ်းလုၵ်ႉၽိုၼ်ႉဢဝ်ၶိုၼ်းမိူင်းၸိုင်ႈတႆးၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ဢေႃႈၶႃႈ တေဢဝ်တီႈၶၢဝ်ႇတႆးလွတ်ႈလႅဝ်း ဢွၼ်တၢင်းၵွၼ်ႇၶႃႈၼေႃႈ၊ တႅမ်ႈတၢင်ႇဝႆႉၼၼ်ႉၼႆၶႃႈၼႃႈ။ ဢၼ်ၼႆႉၵေႃႈ တေမႃးၽတ်းႁေႃး သွင်တပ်ႉသိုၵ်း လႄႈ သွင်ပၢင်ပွႆး ဢၼ်ၸတ်းႁဵတ်း ၼႂ်းဝၼ်းထီႉ 21 ႁႃႈလိူၼ် ပီ 2025 ၼၼ်ႉၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၶၢဝ်ႇတႆးလွတ်ႈလႅဝ်း တႅမ်ႈတၢင်ႇဝႆႉၶႃႈၼေႃႈ။ RCSS/SSA ၸတ်းႁဵတ်းဝၼ်းလုၵ်ႉၽိုၼ်ႉ ၵႅတ်ႇၶႄဢဝ်ၶိုၼ်းမိူင်းၸိုင်ႈတႆး ၶွပ်ႈၶူပ်ႇ 67 ပီ မိူဝ်ႈၼႆႉ ဝၼ်းထီႉ 21 ႁႃႈလိူၼ် ပီ 2025 လိူၼ် 6 လွင်ႈ 10 ၶမ်ႈ ပီတႆး 2119 ၼီႈ ယူႇတီႈၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS/SSA လႆႈၸတ်းႁဵတ်းပၢင်ၵႅဝ်ႈ ဝၼ်းလုၵ်ႉၽိုၼ်ႉ ဝၼ်းလုၵ်ႉၽိုၼ်ႉလႄႈ ပၢင်ဝၢင်းတူင်ႇမွၵ်ႇမွင်ၸႂ် တီႈငဝ်ႈၸိုင်ႈလွႆတႆးလႅင်း ၼင်ႇႁိုဝ်ပေႃးတေႁဵတ်း ၼင်ႇႁိုဝ်ပေႃးတေပဵၼ်လွင်ႈၶုပ်ႉထူပ်း ၽူႈႁတ်းႁၢၼ်ၸိူဝ်းလႆႈလူႇၼိူဝ်ႉလိူတ်ႈသၢႆၸႂ် ဢၢင်ႈၵႃႇတူဝ်ၶိင်း ၶၢဝ်းယၢမ်းၵၢၼ်လုၵ်ႉၽိုၼ်ႉလႄႈ ၼင်ႇႁိုဝ်ၵူၼ်းမိူင်းၸိုင်ႈတႆး ပေႃးတေမေႃလူင် ပေႃးတေဢမ်ႇမေႃလူင်လိုမ်း ဝၼ်းလမ်ႇလွင်ႈၵိုၵ်းပိုၼ်း ဢၼ်ၵူၼ်းမိူင်းၸိုင်ႈတႆး လႆႈတႄႇယိပ်းၵွင်ႈၵၢင်ႇလုၵ်ႉၽိုၼ်ႉ တေႃႇသူႈဢဝ်ၶိုၼ်းမိူင်း ၶွပ်ႈၶူပ်ႇ 67 ပီတဵမ် ၼႆၼၼ်ႉယဝ်ႉ။ ၸွမ်းၼင်ႇ ၶပ်ႉမၢႆပၢင်ၵႅဝ်ႈ မီးၼၼ်ႉသေ ယၢမ်းၵၢင်ၼႂ် 8 မူင်း သင်ႇၶႃႇၸဝ်ႈ ၽူႈယႂ်ႇၵူၼ်းလူင် ပီႈၼွင်ႉၶႅၵ်ႇ ၵေႃႉသိုၵ်းၵေႃႉႁၢၼ် ပေႃႈမႄႈၵူၼ်းမိူင်း ႁွတ်ႈၽႅဝ်ဢဝ်တီႈယူႇ တီႈၵွင်းၽူႈႁတ်းႁၢၼ်မႂ်ႇ။ ယၢမ်း 8 မူင်း 10 ၸွမ်သိုၵ်းလူင်ယွတ်ႈသိုၵ်း ႁူဝ်ပဝ်ႈလူင်ၶွင်ႇသီႇဢဝ်ၶိုၼ်းၸိုင်ႈတႆး မွၵ်ႇလၢတ်ႈၶေႃႈၵႂၢမ်းသေယဝ်ႉ ယိုၼ်ႈမွပ်ႈဢၢပ်ႈပၼ် ဝႆႈယုၵ်ႉယွင်ႈဢဝ်ၵုင်ႇမုၼ်ပၼ် ဝႆႈယုၵ်ႉယွင်ႈဢဝ်ၵုင်ႇမုၼ် ၽူႈႁတ်းႁၢၼ် ၸိူဝ်းလႆႈသုၼ်ႉလူႇဢၢင်ႈၵႃႇတူဝ်ၶိင်းလႄႈ ႁူမ်ႈၵၼ်လူႇတၢၼ်းပၼ် ၵေႃႉသိုၵ်းၵေႃႉႁၢၼ် ၸိူဝ်းလႆႈလူႇၼိူဝ်ႉလိူတ်ႈသၢႆၸႂ်ၵႂႃႇ ၶၢဝ်းတၢင်းလုၵ်ႉၽိုၼ်ႉ ၼႂ်းပီ 2024 ထိုင် 2025 ၼႆႉ။ ဝၢႆးသေၼၼ်ႉ ၽူႈယႂ်ႇၵူၼ်းလူင် ၼႂ်းမုၵ်ႉၸုမ်းႁွင်ႈၵၢၼ် ၵူႈႁွင်ႈၵၢၼ် ပေႃႈမႄႈၵူၼ်းမိူင်း မုၵ်ႉၸုမ်းၼႂ်းမိူင်းၼွၵ်ႈမိူင်း ဝၢင်းတူင်ႇမွၵ်ႇမွင်ၸႂ်သေယဝ်ႉ လႄႈ ထႆႇၶႅပ်းႁၢင်ႈပဵၼ်တီႈမၢႆတွင်း ႁူမ်ႈပၢင်ၵႅဝ်ႈဝၼ်းလုၵ်ႉၽိုၼ်ႉ ဝၼ်းလုၵ်ႉၽိုၼ်ႉ ယဝ်ႉတူဝ်ႈလီငၢမ်းယူႇယဝ်ႉ တႆးလွတ်ႈလႅဝ်းၼႆၶႃႈၼေႃႈ။ ဢၼ်ၼႆႉၵေႃႈ ၵဝ်ၶႃႈတေမႃးၽတ်းႁေႃးၼႄ လွင်ႈဢၼ်ပၢင်ပွႆး ပၢင်ပွႆးလုၵ်ႉၽိုၼ်ႉ ၵႅတ်ႇၶႄလႄႈ ႁဵတ်းပၢင်ၵႅဝ်ႈ ဢၼ်တီႈၵေႃႉသိုၵ်းၵေႃႉႁၢၼ် ဢၼ်လႆႈလူႇၼိူဝ်ႉလိူတ်ႈသၢႆၸႂ်ၵႂႃႇၸိူဝ်းၼၼ်ႉၼႆၶႃႈၼေႃႈ။ ဢၼ်ၼႆႉၵေႃႈပဵၼ်ၽၢႆႇတႆးလွတ်ႈလႅဝ်းလႄႈ RCSS/SSA ႁဝ်းၶႃႈၼႆၶႃႈၼေႃႈ။ ၵမ်းၼႆႉၵဝ်ၶႃႈတေၶိုၼ်းၵႂႃႇဢဝ်မႃးၽတ်းႁေႃးၼႄလွင်ႈဢၼ် ဝၼ်းလုၵ်ႉၽိုၼ်ႉ ၼႂ်းပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP/SSA ၼႆၶႃႈၼေႃႈ။ ဢၼ်ၼႆႉၵေႃႈ ဢဝ်မႃးတီႈၶၢဝ်ႇ SSPP Info ၼႆၶႃႈ။ SSPP/SSA ၸတ်းႁဵတ်းပၢင်ၵႅဝ်ႈဝၼ်းလုၵ်ႉၽိုၼ်ႉ ယိပ်းၵွင်ႈၵၢင်ႇၸိုင်ႈတႆး ၼႆၶႃႈၼေႃႈ။ ဢၼ်ၼႆႉ ပီႈၼွင်ႉၶဝ်ထွမ်ႇၵႂႃႇၸွမ်းၵၼ် သွင်မၼ်းတေမိူၼ်ၵၼ်ၼႆၶႃႈၼေႃႈ။ ၼႂ်းသွင်ပၢင်ၼႆႉ ယဝ်ႉၵေႃႈ ဢၼ်ဝႃႈပဵၼ်တႆးၼင်ႇၵၼ်ၼၼ်ႉၼႆၶႃႈၼေႃႈ။ ႁဝ်းမႃးတူၺ်းၽၢႆႇတႅမ်ႈတၢင်ႇၶၢဝ်ႇမၼ်း ၸဝ်ႈတေပိူင်ႈၵၼ်ၵႂႃႇၸိူင်ႉႁိုဝ်ၼႆၶႃႈ။ ၸုမ်းယိပ်းလုၵ်ႉၽိုၼ်ႉ ယိပ်းၵွင်ႈၵၢင်ႇၸိုင်ႈတႆး ၶွပ်ႈၶူပ်ႇတဵမ် 67 ပီ SSPP Info ဝၼ်းထီႉ 21 5 လိူၼ် ပီ 2025 ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP/SSA ၸတ်းႁဵတ်းပၢင်ၵႅဝ်ႈဝၼ်းလုၵ်ႉၽိုၼ်ႉ ယိပ်းၵွင်ႈၵၢင်ႇၸိုင်ႈတႆး ၶွပ်ႈတဵမ် 67 ပီတဵမ် ဢွင်ႈတီႈႁူင်းသဝ်းလူင် ၸဝ်ႈမႄႈၼၢင်းႁိူၼ်းၶမ်း ငဝ်ႈငုၼ်းဝၢၼ်ႈႁႆး ၽူႈယႂ်ႇၵူၼ်းလူင် လုၵ်ႈတပ်ႉလႄႈ ပေႃႈမႄႈၵူၼ်းမိူင်း ၶိုၼ်ႈႁွတ်ႈတင်းၼမ်။ မိူဝ်ႈၼႆႉ လိူၼ်မေႇ 21 ဝၼ်းၼႆၶႃႈၼေႃႈ တင်ႈတႄႇၶၢဝ်းယၢမ်းၵၢင်ၼႂ် 8 မူင်းၼၼ်ႉ ယူႇတီႈငဝ်ႈငုၼ်း ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP/SSA လႆႈၸတ်းႁဵတ်းပၢင်ၵႅဝ်ႈမၢႆတွင်းၶွပ်ႈၶူပ်ႇ ဝၼ်းလၢႆးလုၵ်ႉၽိုၼ်ႉ ယိပ်းၵွင်ႈၵၢင်ႇၸိုင်ႈတႆး ၶွပ်ႈတဵမ် 67 ပီ ဢွင်ႈတီႈႁူင်းသဝ်းလူင် ၸဝ်ႈမႄႈၼၢင်းႁိူၼ်းၶမ်း ငဝ်ႈငုၼ်းသေ မီးၽူႈယႂ်ႇၵူၼ်းလူင် ၵေႃႇမတီႇငဝ်ႈငုၼ်း ၽၢႆႇတပ်ႉ ၽၢႆႇဢုပ်ႉပိူင်ႇ ၵူႈတပ်ႉ ၵူႈႁွင်ႈၵၢၼ် ပေႃႈမႄႈၵူၼ်းမိူင်း ႁူမ်ႈႁႅင်းၵူၼ်း 1500 ပၢႆ ၶိုၼ်ႈႁွတ်ႈယူႇယဝ်ႉ။ တီႈပၢင်ၵႅဝ်ႈၼၼ်ႉ ၸွမ်သိုၵ်းလူင် သိူဝ်ထႅၼ်ႇ မွၵ်ႇလၢတ်ႈၶေႃႈၵႂၢမ်းပိုၼ် ပိုတ်ႇပၢင်လႄႈ ၶူၼ်ႉၶႆႈၼႄပိုၼ်းဝၼ်းလၢႆးလုၵ်ႉၽိုၼ်ႉ ယိပ်းၵွင်ႈၵၢင်ႇၸိုင်ႈတႆး ပဵၼ်ၵၢပ်ႈပၢၼ် ၵူၼ်းၼုမ်ႇလႅတ်းသႅဝ်း တူင်ႉတိုၼ်ႇ လႅတ်းၽၢႆၼႆ ၸုမ်းၽူႈဢွၼ်ႁူဝ် တင်းသဵင်ႈ ယႃႇပေဢွၼ်ႁူဝ်ၽိတ်း ႁႂ်ႈမေႃဢွၼ်ႁူဝ်ၵူၼ်းၼုမ်ႇ သႅၼ်းႁုၼ်ႈမႂ်ႇၸိူဝ်းၼႆႉ ထုၵ်ႇမႅၼ်ႈဢွၼ်ပႆၸွမ်းသဵၼ်ႈတၢင်းမၢၼ်ႇမႅၼ်ႈသေၵမ်းၼႆယူႇယဝ်ႉ။ လိူဝ်သေၼၼ်ႉ ၸဝ်ႈသိုၵ်း ၽူင်းႁၢၼ် သိုပ်ႇလူဢၢၼ်ႇၼႄၽိုၼ်လိၵ်ႈ ဢၼ်ငဝ်ႈငုၼ်းတီႇမူဝ်ႇၶရေႇသီႇ ၸိူဝ်ႉၶိူဝ်းတႆး SNLD ယိုၼ်ႈသူင်ႇထိုင်မႃးၼႂ်းပၢင်ၵႅဝ်ႈ ဝၼ်းလၢႆးလုၵ်ႉၽိုၼ်ႉ ယိပ်းၵွင်ႈၵၢင်ႇၸိုင်ႈတႆးသေ ႁူမ်ႈၵၼ် ႁွင်ႉၶေႃႈၵႂၢမ်း ႁွင်ႉသဵင် ၵိုတ်းလိုဝ်ႈပၢင်ၵႅဝ်ႈၵႂႃႇယူႇယဝ်ႉ။ ဢၼ်ၼႆႉၵေႃႈ ဝၼ်းလၢႆးလုၵ်ႉၽိုၼ်ႉ ၸိုင်ႈတႆး 67 ပီၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵဝ်ၶႃႈမႃးထတ်းတူၺ်းၼႂ်းဝၼ်းလုၵ်ႉၽိုၼ်ႉ ၼႂ်းဝၼ်းလုၵ်ႉၽိုၼ်ႉ ဢဝ်ၶိုၼ်းမိူင်းၸိုင်ႈတႆး ဢၼ်ဝႃႈၼႆႉ ပေႃးႁဝ်းၶႃႈမႃးတူၺ်းၽၢႆႇၶၢဝ်ႇ RCSS လႄႈ ၽၢႆႇၶၢဝ်ႇ SSPP ၼႆႉ မၼ်းၵေႃႈပိူင်ႈၵၼ်ယဝ်ႉၶႃႈ။ ပိူင်ႈၵၼ်ၸိူင်ႉႁိုဝ်လႃႇၼႆ ၼႂ်းၽၢႆႇၶၢဝ်ႇ SSPP ၼႆႉ ၽူႈဢၼ်တေလႆႈလူႇၼိူဝ်ႉလိူတ်ႈသၢႆၸႂ်တႃႇဝၢၼ်ႈမိူင်း လႄႈ တႃႇလႆႈလူႇၼိူဝ်ႉလိူတ်ႈသၢႆၸႂ်တႃႇၸိူဝ်ႉၸၢတ်ႈၼၼ်ႉ ဢမ်ႇမီးပႃး။ ၵမ်းၼႆႉ ပေႃးႁဝ်းမႃးတူၺ်းၽၢႆႇ RCSS ၽၢႆႇၶၢဝ်ႇတႆးလွတ်ႈလႅဝ်းၶဝ်တႅမ်ႈတၢင်ႇဝႆႉၼၼ်ႉ တေမီးဝၼ်းၽူႈႁတ်းႁၢၼ်လႄႈ ၸႃႉဢၼ်လႆႈလူႇၼိူဝ်ႉလိူတ်ႈသၢႆၸႂ် တႃႇၸိူဝ်ႉၸၢတ်ႈလႄႈဝၢၼ်ႈမိူင်းၼၼ်ႉ မီးၶူဝ်းမွၵ်ႇမွင်ၸႂ်ၸွမ်းထႅင်ႈ ဢၼ်ၼႆႉပဵၼ်လွင်ႈဢၼ်တႅတ်ႈတေႃးလႄႈမၢၼ်ႇမႅၼ်ႈ။ ၵူၺ်းၵႃႈ ပေႃးႁဝ်းမႃးတူၺ်းၼႂ်းမုၵ်ႉၸုမ်း ၽၢႆႇၶၢဝ်ႇ SSPP Info ၶဝ်တႅမ်ႈတၢင်ႇၼႆႉသမ်ႉ ပဵၼ်ၽူႈယႂ်ႇၵူၼ်းလူင်လၢတ်ႈဝႃႈ ႁႂ်ႈဢွၼ်ႁူဝ်လုၵ်ႈၼွင်ႉတပႄး ပႆၵႂႃႇၸွမ်းသဵၼ်ႈတၢင်းဢၼ်မၢၼ်ႇမႅၼ်ႈ။ ၵူၺ်းၵႃႈ ၼႂ်းဝၼ်းမိူဝ်ႈၼႆႉ သဵၼ်ႈတၢင်းဢၼ်မၢၼ်ႇမႅၼ်ႈ ဢၼ်ၶဝ်သွၼ်ပၼ်လုၵ်ႈၼွင်ႉတပႄးၼၼ်ႉ မၼ်းမၢၼ်ႇမႅၼ်ႈတီႈလႂ် မၼ်းၸိုဝ်ႈၸႂ်ႈတီႈလႂ်ၼႆ ဢၼ်ၼႆႉၵဝ်ၶႃႈဢမ်ႇလႆႈသႄႉၼႄးၶႃႈၼႃႈ။ ၵူၺ်းၵႃႈ လွင်ႈတႄႉၼၼ်ႉၼႆ ႁဝ်းၶႃႈၶိုၼ်းမႃးထတ်းၵႂႃႇၸွမ်းၵၼ်ဝႃႈ မၼ်းပဵၼ်ၸိူင်ႉႁိုဝ်။ ၼႂ်းဝၼ်းလုၵ်ႉၽိုၼ်ႉ ဢၼ်ဝႃႈၼႆႉ မၼ်းတေပဵၼ်မႃး ပၢင်လုၵ်ႉၽိုၼ်ႉ။ ပၢင်လုၵ်ႉၽိုၼ်ႉၼႆႉ မၼ်းပဵၼ်မႃးတီႈ ၸဝ်ႈၼွႆႉ ႁိုဝ် သေႃးယၼ်ႇတႃႉ တီႈၸႃႉဢွၼ်ႁူဝ်ၵူၼ်း 31 ၵေႃႉသေ မီးၵွင်ႈၸဵတ်းလဝ်း။ ၵူၺ်းၵႃႈ ႁဵတ်းသင် ၼႂ်းၸုမ်းပႃႇတီႇမႂ်ႇသုင်ၸိုင်ႈတႆး ဢမ်ႇမီးၵေႃႉၵႂႃႇၶဝ်ႈႁူမ်ႈ လႄႈ ဢမ်ႇမီးၵူၼ်းၵေႃႉဢွၼ်ႁူဝ် တႄႇတင်ႈတပ်ႉသိုၵ်း။ ၵူၺ်းၵႃႈ ဝၼ်းၵိူတ်ႇတပ်ႉသိုၵ်း ၼႂ်းမုၵ်ႉၸုမ်း RCSS ၵဝ်ၶႃႈပႆႇလႆႈႁၼ်ဝၼ်း ပဵၼ်ဝၼ်းလႂ်။ ယဝ်ႉၵေႃႈ ဢၼ်ပဵၼ်ဝၼ်းၵိူတ်ႇတပ်ႉသိုၵ်း ပႃႇတီႇမႂ်ႇသုင်ၸိုင်ႈတႆး ၶွပ်ႈၶူပ်ႇတဵမ် 61 ပီ သမ်ႉမီးဢီႈသင်လီ ပုၼ်ႈတႃႇၵူၼ်းမိူင်းတႆးၶႃႈလႃႇ၊ သမ်ႉမီးဢီႈသင်လီ ပုၼ်ႈတႃႇၸိူဝ်ႉၸၢတ်ႈတႆးႁဝ်းၶႃႈလႃႇၼႆ ပေႃးၼႆ ၵဝ်ၶႃႈထၢမ်ၵႂႃႇၸိူင်ႉၼႆ သမ်ႉတေဝႃႈ မႂ်းၼႆႉပဵၼ်ၽၢႆႇ RCSS လူင်ၼႆ ယႃႇပေႁႂ်ႈလႆႈဝႃႈသေၵမ်း။ ၼႂ်းဝၼ်းမိူဝ်ႈၼႆႉ ပေႃးသူၸဝ်ႈ မိူၼ်ၸိူင်ႉၼင်ႇ ၶေႃႈၵႂၢမ်းၽူႈၶၢၼ်ပၢၵ်ႇ ႁိုဝ် ၽၢႆႇၶၢဝ်ႇ SSPP ဢိၼ်ႇၾူဝ်ႇ ၶဝ်တႅမ်ႈတၢင်ႇဝႆႉ ၸဝ်ႈသိုၵ်းလူင်သိူဝ်ထႅၼ်ႈ ပၼ်သၽေႃးတြႃး ပၼ်တၢင်းႁူႉတၢင်းႁၼ် ၵေႃႉသိုၵ်းၵေႃႉႁၢၼ် ၼႂ်းမုၵ်ႉၸုမ်း ပေႃးၼႆၸိုင် ႁဵတ်းသင်လႄႈ ဢမ်ႇမီးဢႃႇၼႃႇ၊ ႁဵတ်းသင်လႄႈ ဢႃႇၼႃႇပၼ်လွင်ႈၽဵင်ႇပဵင်း ၼႂ်းလုၵ်ႈၼွင်ႉတပႄး ၽူႈဢၼ်မီးပၢႆးႁူႉလႄႈ တၢင်းလႅတ်းသႅဝ်းၼၼ်ႉၼႆႉ ႁဵတ်းသင်သူၸဝ်ႈသမ်ႉဢမ်ႇႁဵတ်းၸွမ်းၼင်ႇၶေႃႈမွၵ်ႇလၢတ်ႈ ၼႂ်းပၢင်ပိုၼ်ၽႄႈ လွင်ႈထုၵ်ႇမႅၼ်ႈၸိူဝ်းၼႆႉၶႃႈလႃႇၼႆ။ ဢၼ်ၼႆႉ ၵဝ်ၶႃႈၶႂ်ႈႁူႉႁႂ်ႈၵႄႈၶႃႈၼႆ။ ဢၼ်ၵဝ်ၶႃႈပႆႇႁူႉတႄႉ ဢၼ်ၵဝ်ၶႃႈဢမ်ႇလႆႈႁူႉ လႄႈ ၵဝ်ၶႃႈထၢမ်ၵႂႃႇၼၼ်ႉတႄႉ ယူႇတေဢမ်ႇၽိတ်းၶႃႈၼေႃႈ။ ပေႃးသင်ဝႃႈၽိတ်းၼႆၵေႃႈ ဢမ်ႇပဵၼ်သင်၊ ၵဝ်ၶႃႈပဵၼ်ၵူၼ်းမိူင်းႁေ ယူႇၼႂ်းၵႄႈၵၢင်တပ်ႉသိုၵ်းသေ ဢွၵ်ႇမႃးလၢတ်ႈၶၢဝ်ႇ ၸိူင်ႉၼႆ သူၸဝ်ႈဢမ်ႇၵႄႇၼႃႈၽၢၼ်ႉၸႂ်ၼႆၵေႃႈ ၵဝ်ၶႃႈဢမ်ႇဝႃႈသင်။ ၵွပ်ႈပိူဝ်ႈၼၼ်လႄႈ ဢၼ်ၵဝ်ၶႃႈဢွၵ်ႇမႃးလၢတ်ႈယူႇၼႆႉ ပဵၼ်ဝႆႉဝႃႈ ၵၢၼ်ၸိူဝ်ႉၸၢတ်ႈ ဝၢၼ်ႈမိူင်း ၽႃႇသႃႇ သႃႇသၼႃႇ ၵႂၢမ်းလၢတ်ႈၵူၼ်းႁဝ်းၼိုင်ႈၵေႃႉၼႆႉ ပဵၼ်မႃးဝႆႉ မီးဝႆႉၸိူင်ႉႁိုဝ် ပဵၼ်ၸိူင်ႉႁိုဝ် ဢၼ်ဝႃႈၼၼ်ႉ တေလႆႈႁဵတ်းၸိူင်ႉႁိုဝ်ၼႆ ၼႂ်းၸုမ်းၶူဝ်းၶဵဝ် SSPP တေလႆႈဢွၵ်ႇမႃးသပ်းလႅင်းၼႄ ပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈ ႁႂ်ႈမၼ်းတႅၵ်ႇတႅၵ်ႇလႅင်းလႅင်းၶႃႈ လွင်ႈၼႆႉၼႃႇ။ ႁဝ်းမႃးတူၺ်းပၢင်ပွႆးဢၼ်ၼႆႉၵူၺ်းၵေႃႈ ပေႃးႁူႉယဝ်ႉၶႃႈၼႃႇ။ ပၢင်ပွႆးဢၼ်ၼႆႉၵူၺ်းၵေႃႈ ပေႃးႁူႉယဝ်ႉ။ ႁူႉၸိူင်ႉႁိုဝ်လႃႇၼႆ ၼႂ်းၽၢႆႇ RCSS ႁဵတ်းပၢင် ဝၼ်းလုၵ်ႉၽိုၼ်ႉၼႆၶႃႈၼေႃႈ။ ဝၼ်းလုၵ်ႉၽိုၼ်ႉ ၵႅတ်ႇၶႄဢဝ်ၶိုၼ်းမိူင်းၸိုင်ႈတႆးၼႆၶႃႈ ၶွပ်ႈၶူပ်ႇတဵမ် 67 ပီ။ ၵူၺ်းၵႃႈ SSPP ၵေႃႈ တႅမ်ႈတၢင်ႇဝႃႈ ၶွပ်ႈတဵမ် 67 ပီၼၼ်ႉၶႃႈ။ ၵူၺ်းၵႃႈ ႁဵတ်းသင် ၽၢႆႇ RCSS လႆႈဝၢင်း ၶူဝ်းမွၵ်ႇမွင်ၸႂ်လႄႈ ၼပ်ႉယမ်ထိုင် ၽူႈၸိူဝ်းဢၼ်လႆႈလူႇၼိူဝ်ႉလိူတ်ႈသၢႆၸႂ် တႃႇၼႂ်းၼႃႈသိုၵ်း တိုၵ်းၽူႈၶဵၼ်လႄႈ လႆႈလူႇၼိူဝ်ႉလိူတ်ႈၵႂႃႇၼၼ်ႉၼႆ ႁဵတ်းသင်လႄႈ RCSS ၶဝ် ဢဝ်တီႈပဵၼ် ပႃႇႁဵဝ်ႈ ပႃႇႁဵဝ်ႈသၢင်းၶႅင်သေ ဢဝ်မႃးတၢင်ႇလူင်းၼႄ ၵူၼ်းတင်းၼမ် တီႈဢၼ်လႆႈလူႇၼိူဝ်ႉလိူတ်ႈသၢႆၸႂ်လႄႈ ပဵၼ်ၽူႈႁတ်းႁၢၼ် တႃႇၵိုၵ်းပိုၼ်းၵႂႃႇမိူဝ်းၼႃႈၼၼ်ႉၼႆ ႁဵတ်းသင် RCSS ၶဝ်သမ်ႉမီးယူႇ။ ႁဵတ်းသင်ၽၢႆႇ SSPP ၼႆႉ ဢမ်ႇမီးၵူၼ်းတူၵ်းသုမ်းႁႃႉ၊ ဢမ်ႇၼၼ် ၽၢႆႇသိုၵ်းၶူဝ်းၶဵဝ်ၼႆႉ ဢမ်ႇမီးတၢႆႁႃႉၼႆ ဢၼ်ၼႆႉၵေႃႈ ၶႃႈႁဝ်းၶႂ်ႈႁူႉႁႂ်ႈၵႄႈၶႃႈၼႃႇ။ ၵွပ်ႈပိူဝ်ႈဝႃႈ ၶႃႈႁဝ်းဢမ်ႇႁူႉလႄႈထၢမ်ၶႃႈၼႃႇ။ ဢၼ်ၼႆႉ ၶႃႈႁဝ်းဢမ်ႇႁူႉလႄႈထၢမ်။ သင်ဝႃႈၽိတ်းၼႆၵေႃႈ ယွၼ်းၼွမ်းၶႃႈၼေႃႈ။ ဢၼ်ၼႆႉၶႃႈၼႃႇ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈပဵၼ်မႃးယူႇ ၼႂ်းဝၼ်းမိူဝ်ႈၼႆႉၼၼ်ႉ မၼ်းပဵၼ်ၵွပ်ႈသင်လႄႈ မၼ်းပဵၼ်မႃး ႁဵတ်းသင်လႄႈ ပိုၼ်းႁဝ်းၼၼ်ႉ မၼ်းဢမ်ႇၵႂႃႇတၢင်းလဵဝ်ၵၼ်၊ ပိုၼ်းႁဝ်းၼၼ်ႉ ႁဵတ်းသင်လႄႈ မၼ်းဢမ်ႇမိူၼ်ၵၼ်။ ၵူၺ်းၵႃႈ ၽၢႆႇလႂ်ၽိတ်း ဢၼ်ဝႃႈတႄႉၵေႃႈ ၵဝ်ၶႃႈပႆႇဝႃႈၵဝ်ႇ။ ၵူၺ်းၵႃႈ ၵဝ်ၶႃႈမႃးၶိုၼ်းထတ်းသၢင်တူၺ်းဝႃႈ ႁဵတ်းသင်လႄႈ ႁဵတ်းသင်လႄႈ လၢႆးႁဵတ်းဢမ်ႇမိူၼ်ၵၼ်။ ဢၼ်ၼႆႉၵေႃႈ ၶႃႈၶႂ်ႈႁူႉဢိတ်းၼိုင်ႈၵေႃႈၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်ၵဝ်ၶႂ်ႈႁူႉတႄႉၵေႃႈ ဢမ်ႇၸႂ်ႈလွင်ႈၽိတ်းသင်တႄႉတႄႉ ဢမ်ႇၸႂ်ႈလွင်ႈသႄႉၼႄးသင်ၼင်ႇၵဝ်ၶႃႈယူႇၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ဢၼ်ၵဝ်ၶႃႈလႆႈလၢတ်ႈဢွၵ်ႇမႃးၸိူဝ်းၼႆႉတႄႉ သင်ဝႃႈမီးၽွၼ်းလီၼႆၵေႃႈ ပီႈၼွင်ႉၶဝ်ၸွႆႈပၼ်တၢင်းႁၼ်ထိုင်လႆႈ၊ ဢမ်ႇမီးၽွၼ်းလီၼႆၵေႃႈ ၶိုၼ်းပၼ်တၢင်းႁၼ်ထိုင်လႆႈၶႃႈ။ ၵွပ်ႈပိူဝ်ႈၼၼ်လႄႈ ၶႃႈႁဝ်းၸၢႆးဝၼ်း ပဵၼ်ဢၼ်ယိၼ်းၸူမ်းယိၼ်းသိူဝ်းတီႈ ၽူႈႁၵ်ႉၸိူဝ်ႉၸၢတ်ႈႁဝ်းၶဝ် တေပၼ်တၢင်းႁၼ်ထိုင်ၶႃႈႁဝ်းၼႆၶႃႈၼေႃႈ။ ဢၼ်ၼႆႉၶႃႈၼႃႇ။ ဢေႃႈၶႃႈ ဢၼ်ၼႆႉၵေႃႈ တေသိုပ်ႇမႃးထႅင်ႈ ၽၵ်းပႃႇတီႇၵၢၼ်မိူင်း ၼႂ်းပီ 2 ၼႂ်း ပၢႆပီ 2025 ယၢင်ႈၶဝ်ႈပီ 2026 ၼၼ်ႉ တေမီးပၢင်လိူၵ်ႈတင်ႈတီႈမိူင်းမၢၼ်ႈၼႆၶႃႈၼေႃႈ။ ဢၼ်ၼႆႉၵေႃႈ ယွၼ်ႉသင်ပႃႇတီႇသိူဝ်ၽိူၵ်ႇ တႅပ်းတတ်းၶဝ်ႈႁူမ်ႈၸွမ်းပၢင်လိူၵ်ႈတင်ႈ ဢၼ်သိုၵ်းမၢၼ်ႈဢွၼ်ၼမ်းၸတ်းႁဵတ်း ဢၼ်ၼႆႉ လီယုၵ်ႉယွင်ႈၶႃႈ။ ဢၼ်ၼႆႉ ဢမ်ႇၸႂ်ႈဝႃႈ ၶႂ်ႈႁႂ်ႈပႃႇတီႇႁူဝ်သိူဝ်ၵိုတ်းလိုဝ်ႈ ဢမ်ႇၸႂ်ႈ။ ၵူၺ်းၵႃႈ ၶႂ်ႈႁႂ်ႈပႃႇတီႇႁူဝ်သိူဝ်လႄႈ ပႃႇတီႇသိူဝ်ၽိူၵ်ႇၼၼ်ႉ ၶဝ်ႈႁူမ်ႈႁွမ်းၸွမ်းၵၼ်သေ ႁဵတ်းၵၢၼ်တႃႇတေ ႁႃၶႅပ်းၵၢင်ၸႂ်ၼႂ်းမိူင်းတႆး ႁဵတ်းပၼ်တႃႇတႆးၼၼ်ႉ ႁႂ်ႈမီးၽၵ်းၵၢၼ်မိူင်းလဵဝ်။ ဢၼ်ၼႆႉၵေႃႈ ပဵၼ်လွင်ႈလီၶႃႈၼႃႇ ႁႂ်ႈပဵၼ်လွင်ႈလီ။ ဝၼ်းထီႉ 21၊ 5 လိူၼ် ပီ 2025 ၽွင်းၼင်ႇၼႆ သိုၵ်းမၢၼ်ႈဢၢၼ်းၶဵၼ်ႁဵတ်းပၢင်လိူၵ်ႈတင်ႈ ၼႂ်းႁၢင်ပီ 2025 ႁႂ်ႈလႆႈယူႇမႅၵ်ႈမႅၵ်ႈ ပႃႇတီႇၵၢၼ်မိူင်းၸိူဝ်းႁၼ်လီၵမ်ႉထႅမ်ၸွမ်းသိုၵ်းမၢၼ်ႈၵမ်ႈၽွင်ႈတႄႉ ယိုၼ်ႈလဝ်ႈတၢင်ႇမၢႆၽၢင်ဝႆႉ တႃႇၶဝ်ႈပၢင်လိူၵ်ႈတင်ႈၸွမ်းသေ ပႃႇတီႇၵၢၼ်မိူင်းၸိူဝ်းဢွင်ႇပေႉပၢင်လိူၵ်ႈတင်ႈၽွင်းပီ 2020 ၸိူဝ်းၼၼ်ႉတႄႉ ႁၼ်ထိုင်ဝႃႈ ဢမ်ႇမီးလွင်ႈၽဵင်ႇပဵင်းၼႆသေ ဢမ်ႇၶဝ်ႈႁူမ်ႈပႃး။ ၵူၺ်းၵႃႈ ပႃႇတီႇသိူဝ်ၽိူၵ်ႇ ဢၼ်ယၢမ်ႈဢွင်ႇပေႉပၢင်လိူၵ်ႈတင်ႈၽွင်းပီ 2010 ၼၼ်ႉတႄႉ လၢတ်ႈဝႃႈ ပေႃးဢမ်ႇၶႂ်ႈႁႂ်ႈသိုၵ်းမၢၼ်ႈၽွင်းငမ်းၵႂႃႇထႅင်ႈ 10 ပီယၢဝ်း 20 ပီႁိုင် 20 ပီႁိုင် တၵ်းတေလႆႈၶဝ်ႈပၢင်လိူၵ်ႈတင်ႈ ဝႃႈၼႆ။ လွင်ႈၼႆႉ ၼၢင်းမူၺ်ၶမ်း တွင်ႈထၢမ်ႁူဝ်ပဝ်ႈပႃႇတီႇသိူဝ်ၽိူၵ်ႇ SNDP လုင်းၸၢႆးဢၢႆႈပဝ်းဝႆႉၼင်ႇၼႆ။ ထၢမ်လႆႈငိၼ်းဝႃႈ ပႃႇတီႇသိူဝ်ၽိူၵ်ႇ တေၶဝ်ႈႁူမ်ႈၸွမ်းပၢင်လိူၵ်ႈတင်ႈ ၼႂ်းႁၢင်ပီ 2025 ၸွင်ႇမႅၼ်ႈတႄႉယူႇၶႃႈ။ တွပ်ႇ ၸႂ်ႈယဝ်ႉၶႃႈ ပႃႇတီႇသိူဝ်ၽိူၵ်ႇ တေၶဝ်ႈတီႈမိူင်းတႆးၵူၺ်း ဢမ်ႇၵႃး တေၶဝ်ႈတင်းမိူင်းမၢၼ်ႈပတ်းပိုၼ်ႉၼႃႇ။ တင်းမူတ်းႁဝ်းတေလူင်းလိူၵ်ႈတင်ႈ တႃႇၸႄႈဝဵင်း 100 ပၢႆ ႁူမ်ႈ 100 ပၢႆ ယၢမ်းလဵဝ် ႁဝ်းပိုတ်ႇလုမ်းဝႆႉ ၸွမ်းတူင်ႇဝဵင်း မီးၵႂႃႇတႃႇ 130 ပၢႆယဝ်ႉ။ သိုပ်ႇဢၢၼ်ႇၶၢဝ်ႇၼႆၶႃႈၼေႃႈ။ ဢၼ်ၼၼ်ႉၵေႃႈ ဢၢင်ႈဢိင်မႃးတီႈၶၢဝ်ႇၽူႈတွႆႇႁွၵ်ႈၼႆၶႃႈၼႃႇ။ ဢၼ်ၼၼ်ႉၵေႃႈ တေပဵၼ်လွင်ႈလီၶႃႈ။ ပေႃးႁဝ်းၶႃႈမီးၽၵ်းၵၢၼ်မိူင်းဢၼ်လဵဝ် ႁဝ်းတႃႇတေလူင်းလိူၵ်ႈတင်ႈ ဢွင်ႇပေႉသိုၵ်းမၢၼ်ႈ ဢၼ်ဝႃႈၼၼ်ႉၵေႃႈ တေပဵၼ်မႃးလႆႈ။ သင်ဝႃႈႁဝ်းဢွင်ႇပေႉပၢင်လိူၵ်ႈတင်ႈယဝ်ႉၼႆ သိုၵ်းမၢၼ်ႈတေယိုတ်းဢႃႇၼႃႇၵႂႃႇထႅင်ႈ ဢၼ်ဝႃႈၼၼ်ႉၵေႃႈ ပဵၼ်ပုၼ်ႈတႃႇၵၢၼ်မိူင်းၶဝ်ၼၼ်ႉၵူၺ်း။ ပဵၼ်ပုၼ်ႈတႃႇၶဝ်ၼၼ်ႉၵူၺ်း။ ဢၼ်ၼႆႉၵေႃႈ ၸၢႆးသိူဝ်ႁၢၼ် လႆႈတႅမ်ႈ တွပ်ႇၵႂႃႇ ၼႆၶႃႈၼေႃႈ၊ မၢႆတွင်းၼႆၶႃႈ။ ဢၼ်ၼႆႉၵေႃႈ ပဵၼ်ၽူႈလူင်ႉလႅၼ် ပၢႆးၵၢၼ်မိူင်းႁဝ်းၶႃႈ ၵေႃႉၼိုင်ႈၼႆၶႃႈၼေႃႈ၊ ၸၢႆးသိူဝ်ႁၢၼ်ၼႆၶႃႈၼႃႈ။ ၽွင်းဢၼ်ပႃႇတီႇႁူဝ်သိူဝ် ဢမ်ႇႁတ်းၸုၵ်းတင်ႈတူဝ်ၶဝ်ႈလိူၵ်ႈတင်ႈ မိူဝ်ႈပီ 2008 ထိုင် 2010 ၼၼ်ႉ လုင်းၸၢႆးဢၢႆႈပဝ်းၼႆႉယဝ်ႉ ႁတ်းႁတ်းႁၢၼ်ႁၢၼ်သေ ဢွၼ်ႁူဝ်ဢွၼ်ၵၢၼ် ပႃႇတီႇသိူဝ်ၽိူၵ်ႇ လႆႈဢွင်ႇပေႉပၢင်လိူၵ်ႈတင်ႈ ပီ 2010 မႃး ၶႂ်ႈလႆႈလုၵ်ႈသိူဝ် လူဝ်ႇၶဝ်ႈထမ်ႈသိူဝ် ၼႆၼၼ်ႉ ၽွင်းမိူဝ်ႈၽူႈဢၼ်ႁႅင်ႈႁႃႉလင် ၸိုဝ်ႈၶဝ်ဝႃႈ ၽူႈလူင်ႉလႅၼ်ႇၵၢၼ်မိူင်းၶဝ်ၼၼ်ႉ ႁၼ်ထိုင်ဝႃႈ ပၢင်လိူၵ်ႈတင်ႈ ဢၼ်သိုၵ်းမၢၼ်ႈၸတ်းႁဵတ်း ဢမ်ႇမီးၽွၼ်းလီသင်ၼႆၼၼ်ႉ ယူဝ်ႇၶေး လုင်းၸၢႆးဢၢႆႈပဝ်း တေဢွၼ်ဢဝ်တႆးႁဝ်း ၽိုတ်ႉၶဝ်ႈၸွမ်ၵႄႈၸုမ်းမၢၼ်ႈ ၼႂ်းမိူင်းႁူမ်ႈတုမ်ႁဝ်းၵေႃႈပဵၼ်လႆႈ။ မိူဝ်ႈၶုၼ်သႃႇတေၶဝ်ႈလႅင်းဝၢင်းၶိူင်ႈၵွင်ႈၵၢင်ႇၸူးသိုၵ်းမၢၼ်ႈၼၼ်ႉ ၽိတ်ႈမွၵ်ႇႁွင်ႉဢဝ်ၽူႈမီးတၢင်းႁူႉတႆးႁဝ်း ၵႂႃႇဢွၼ်ႁူဝ်တပ်ႉသိုၵ်းမိူင်းတႆး ဢွၼ်ႁူဝ်တပ်ႉသိုၵ်းမိူင်းတႆး ၼႆၼၼ်ႉ ဢမ်ႇမီးၽႂ်ႁတ်းၵႂႃႇႁပ်ႉဢဝ်ပုၼ်ႈၽွၼ်း ယွၼ်ႉၵူဝ်ၶုၼ်သႃႇဢဝ်တၢႆၼႆလႄႈ တပ်ႉသိုၵ်းတႆးႁဝ်းဢၼ်ႁႅင်းယႂ်ႇၼၼ်ႉ လႆႈၵူၼ်ႇပင်းၵႂႃႇ ၼႂ်းၶၢဝ်းတၢင်း 2 ထိုင် 3 လိူၼ်ၵူၺ်း ၼႆၵေႃႈ တေဢွၵ်ႇၽၢင်ႁၢင်ႈ တႆးဢမ်ႇႁတ်းႁပ်ႉၼၼ်ႉသေ သုမ်းၵႂႃႇယူႇ။ ပေႃးဢမ်ႇမီးၸုမ်းတႆး ၶဝ်ႈၸိမ်ၸွမ်း ပႃႇတီႇသိူဝ်ၽိူၵ်ႇ တူၵ်းသုမ်းၵႂႃႇ ယွၼ်ႉပႃႇတီႇႁူဝ်သိူဝ် လႄႈ ၸုမ်းသိုၵ်းဝၢၼ်ႈႁႆး လူင်းသူၼ်းတုမ်ၸွမ်း ဝၢၼ်ႈၼွၵ်ႈၼႃးပၢင်ႇ သေၼႄး ပႃႇတီႇသိူဝ်ၽိူၵ်ႇ ႁဵတ်းၵၢၼ်ပၼ်မၢၼ်ႈ ဢမ်ႇႁဵတ်းတႃႇတႆး။ ပႃႇတီႇဢၼ်ႁဵတ်းတႃႇတႆးၼႆႉ ပဵၼ်ပႃႇတီႇႁူဝ်သိူဝ်ႁဝ်းၵူၺ်း။ လႆႈတင်ႈမႃးမိူဝ်ႈပီ 1998 သေ 1990 ပေႉၼႂ်းမိူင်းတႆးပတ်းပိုၼ်ႉ ၼႆ သူၼ်းတုမ်ၵူႈပိုၼ်ႉတီႈ။ ၸုမ်းဝၢၼ်ႈႁႆးၵေႃႈ ၸႂ်ႉဢႃႇၼႃႇၸီႉသင်ႇႁႂ်ႈၵူၼ်းမိူင်း သႂ်ႇၶႅပ်းၵၢင်ၸႂ်ပၼ် ပႃႇတီႇႁူဝ်သိူဝ်လႄႈ ၶဝ်လႆႈပေႉပုၼ်ႈပႃႇတီႇသိူဝ်ၽိူၵ်ႇၵႂႃႇ။ မၢႆတွင်း ၼႂ်းၽၢႆႇဢုပ်ႉပိူင်ႇၶူဝ်းၶဵဝ်လႄႈ ၸုမ်းၵူၼ်းၼုမ်ႇႁူဝ်သိူဝ် ဢၼ်လူင်းသူၼ်းတုမ်ၼၼ်ႉ ပႃးတူဝ်ၶႃႈ လူင်းသူၼ်းတုမ်ၸွမ်း တင်းသွင်ၸုမ်းလႄႈ ၸင်ႇလႆႈႁူႉမႃး။ ၽွင်းၼၼ်ႉ ၶႃႈပႆႇလဵပ်ႈႁဵၼ်း လွင်ႈပႃႇတီႇ လွင်ႈတပ်ႉသိုၵ်းသင် ပီ 2015 ၼၼ်ႉ ၼႆၶႃႈၼေႃႈ။ ဢၼ်ၼႆႉၵေႃႈ လွင်ႈပဵၼ် တူဝ်ထူပ်းမႃး လႄႈ ၸင်ႇလႆႈၶိုၼ်းမႃးတႅမ်ႈလူင်းတွပ်ႇဢၼ်ၼႆႉၼႆ ပဵၼ်ယိၼ်းၸူမ်း ပီႈၸၢႆး ၸၢႆးသိူဝ်ႁၢၼ်ႁဝ်းၶႃႈ တႄႉတႄႉ ၼႆၶႃႈၼေႃႈ။ ၼေႃႈ တုမ်ႉတၵ်ႉၸူမ်းၶႃႈႁဝ်း ၸၢႆးတႆးမိူင်းၼႆႉၶႃႈ။ ၼႂ်းၶၢဝ်းယၢမ်းၵွင်မူင်းပၢႆ တီႈလႆႈ 10 မူင်း ဝၼ်းမိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 20 လိူၼ်ထူၼ်ႈ 5 2000 ဢၼ်တီႈႁဝ်းၶႃႈႁၼ်လိၵ်ႈ ၽိုၼ်လိၵ်ႈ ၵိုတ်းတိုၵ်းတင်းသွင်ၽၢႆႇၼၼ်ႉၼႆႉ ဢၼ်ၸႂ်ဢမ်ႇလီလႄႈ ဢၼ်ၶႂ်ႈသူၼ်းလွင်ႈယႃႉၵဝ်း ဢၼ်ဢမ်ႇၶႂ်ႈႁႂ်ႈပၼ်သိုၵ်းတႆးသွင်ၸုမ်း ၶဝ်ႈႁူမ်ႈၸွမ်းၵၼ်ၼႆႉ မီးလၢႆၵေႃႉၼႆႉ ၶႃႈႁဝ်းတေမႃးလၢတ်ႈၼႄၶႃႈၼႃႈ။ ၶႃႈႁဝ်းတေမႃးလၢတ်ႈၼႄ ပဵၼ်ၽႂ်လၢႆလၢႆၼႆ ပႂ်ႉမႃးထွမ်ႇၵႂႃႇၸွမ်းၵၼ်ၶႃႈၼႃႈ။ ပႂ်ႉမႃးထွမ်ႇၵႂႃႇၸွမ်းၵၼ်ၶႃႈ။ ၼႂ်းဝၼ်းမိူဝ်ႈၼႆႉ ဢၼ်တီႈဢမ်ႇၶႂ်ႈသိုၵ်းတႆးသွင်ၸုမ်း ၽွမ်ႉႁူမ်ႈၵၼ်ၼၼ်ႉၼႆ ၵေႃႉထီႉၼိုင်ႈၼၼ်ႉ ပဵၼ်ဢၢႆႈလွႆၶေႃၶႃႈ။ ၵေႃႉထီႉသွင် ပဵၼ်ၸဝ်ႈသိူဝ်ထႅၼ်ႈ၊ ၵေႃႉထီႉသၢမ် ပဵၼ်ၸဝ်ႈၽူင်းႁၢၼ်၊ ၵေႃႉထီႉသီႇ ဢၼ်ယိပ်းၸိၵ်းဝႆႉ ၵူႈၵေႃႉၵေႃႉၶႃႈၼႃႈ၊ ဢၼ်ယိပ်းၸိၵ်းဝႆႉ ၵူႈၵေႃႉၵေႃႉ ၼႂ်းမုၵ်ႉၸုမ်းပႃႇတီႇမႂ်ႇသုင်ၸိုင်ႈတႆး ပဵၼ်ၸဝ်ႈသိုၵ်းၸေႃးမိူင်း ယိပ်းၵမ်ငဝ်ႈဝႆႉ ၵူႈၽၢႆႇၽၢႆႇ ၵူႈႁွင်ႈၵၢၼ် တေလႆႈႁဵတ်းၸွမ်းၼင်ႇ ၶေႃႈၸီႉသင်ႇ ၸဝ်ႈၸေႃးမိူင်း ႁဵတ်းၼၼ်ႉ ၸီႉသင်ႇလူင်းၼၼ်ႉ။ ဢၼ်တေဢမ်ႇၶႂ်ႈႁဵတ်းၸွမ်းၼၼ်ႉၵေႃႈ မီးယူႇတင်းၼမ်၊ ၵူၺ်းၵႃႈ ဢမ်ႇႁတ်းပိုတ်ႇတူဝ်ၸွမ်း။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈဢမ်ႇႁတ်းပိုတ်ႇတူဝ်ၼႆႉ ၵွပ်ႈသင် မိူဝ်ႈလဵဝ် တိုၵ်ႉၵၢင်တၢင်းဝႆႉ တေႁူမ်ႈၽၢႆႇ RCSS ၵေႃႈ သမ်ႉၵူဝ်လုၵ်ႈမေးၽၢႆႇပုၼ်ႉယူႇဢမ်ႇလႆႈ၊ တေဢမ်ႇႁူမ်ႈ RCSS ၵေႃႈ ၽၢႆႇပုၼ်ႉသမ်ႉထုၵ်ႇဝိပ်ႇငႅၼ်း။ ႁဵတ်းၸိူင်ႉၼႆလႄႈ တိုၵ်ႉၵၢင်တၢင်းဝႆႉၶႃႈ မိူဝ်ႈလဵဝ်။ ၽူႈယႂ်ႇၵူၼ်းလူင်ႁဝ်းၶႃႈ မၢင်ၵေႃႉမၢင်ၸဝ်ႈ ဢမ်ႇၶႂ်ႈၶဝ်ႈၸုမ်းၽူႈမိူၵ်ႈမႂ်ႇ၊ ၵူၺ်းၵႃႈ ဢမ်ႇၸၢင်ႈႁဵတ်းႁိုဝ် လႆႈတူၵ်းၼႂ်းၼႃႈတီႈၸိူဝ်းၼၼ်ႉသေ လုၵ်ႈလၢင်းၼၢင်းမေး လုၵ်ႈလၢင်းၵၢင်တဝ်ႈ လႆႈတႄႇၼႃႈႁိူၼ်းမီးဝႆႉၸိူဝ်းၼၼ်ႉယဝ်ႉလႄႈ ဢမ်ႇၸၢင်ႈႁဵတ်းႁိုဝ် ၶၢမ်ႇထုၵ်ႇတၢင်းပိူၼ်ႈသႄႉၼႄး ထုၵ်ႇၶၢမ်ႇတၢင်းပိူၼ်ႈလႃႇဝႃႈ ၸိူဝ်းၼႆႉယူႇႁေလႄႈ ၵၼ်ႈၸႂ်ယူႇၵႂႃႇ ဝႆႉမိူၼ်ၸိူင်ႉၼင်ႇ ၵူၼ်းႁူၼူၵ်ႇတႃဝွတ်ႇၼၼ်ႉႁေ ယူႇၵႂႃႇၼႂ်းၵႄႈၽူႈမိူၵ်ႈမႂ်ႇၸိူင်ႉၼႆ။ ဢၼ်တီႈမိူၵ်ႈမႂ်ႇတႄႉတႄႉလႄႈ ပဵၼ်ၽႂ်ၼႆၼၼ်ႉ ၸဝ်ႈၸေႃးမိူင်း ပဵၼ်ၽူႈယိပ်းၵမ်ၸုမ်း SSPP၊ ၸဝ်ႈသိူဝ်ထႅၼ်ႈ ၶဝ်ဢဝ်တႅင်ႇတင်ႈပဵၼ်ၼႃႇယၵလူင် ၼႂ်းမုၵ်ႉၸုမ်း SSPP၊ ၸဝ်ႈပွင်ၵၢၼ်သိုၵ်း ၽၢႆႇၸတ်းသိုၵ်း ၽၢႆႇၶႂႃမိုဝ်း ၸဝ်ႈၸေႃးမိူင်း ပဵၼ်ဢၢႆႈၽူင်းႁၢၼ် သလေႃးမေႃႇတေႃႇ ဢၼ်ၼႆႉၶႃႈၼႃႈ။ ၵေႃႉထီႉသီႇ ပဵၼ်ဢၢႆႈလွႆၶေႃ၊ တေပဵၼ်ၽူႈပၵၢတ်ႇၶၢဝ်ႇ လႄႈ ဝႆႉဝၢင်းၸႂ် တႃႇတေသႄႉၼႄး ႁႂ်ႈ RCSS လႄႈ တင်း SSPP ဢမ်ႇႁူမ်ႈၵၼ်လႆႈၼၼ်ႉၼႆ။ မိူၼ်ၸိူင်ႉၼင်ႇ ၸဝ်ႈသူႉၼႆႉ မိူၼ်ၸိူင်ႉၼင်ႇ မၢၵ်ႇပေႃႇလုင်းၼၼ်ႉၵူၺ်း။ မိူဝ်ႈမၼ်းမီးလူမ်းၼႆႉ မၼ်းတိုၵ်ႉၵိင်ႈလႆႈ မၼ်းတိုၵ်ႉပိတ်ႉလႆႈယူႇတႄႉ ပိူၼ်ႈဢဝ်ၵဵပ်းဝႆႉဢႃႈ။ မိူဝ်ႈလဵဝ်တႄႉ လူမ်းမၼ်းၶႂ်ႈမူတ်းယဝ်ႉလႄႈ သင်ပဵၼ်ပေႃႇလုင်းၵေႃႈ မၼ်းဢူၼ်ႈၵႂႃႇယဝ်ႉလႄႈ ပိူၼ်ႈဢမ်ႇၸၢင်ႈဢဝ်ဝႆႉႁဵတ်းသင်ယဝ်ႉ။ ပိူၼ်ႈၵဵပ်းဝႆႉႁဵတ်းၼၼ်ၵူၺ်း ၵႃႈပိူၼ်ႈပႆႇၽႃႇပႅတ်ႈၵူၺ်း။ ဢၼ်ၼၼ်ႉၶႃႈၼႃႇ ၸဝ်ႈသူႉလူမ်းလူင်ႁဝ်းၶႃႈ ပဵၼ်ၸိူင်ႉၼႆ။ ပေႃးဝႃႈထႅင်ႈဢိတ်းမႃး ၸဝ်ႈသူႉႁဝ်းၶႃႈ တိုၵ်ႉၵျႃႉဝႃႈ တေဢၢၼ်းႁဵတ်းၽိုၼ်လိၵ်ႈ ၶဝ်ႈႁူမ်ႈႁွမ်း ဢုပ်ႇဢူဝ်းၸွမ်း RCSS ပွၵ်ႈၵမ်းလိုၼ်းၼႆႉ ၸဝ်ႈႁဝ်းတေဢမ်ႇလွတ်ႈဢသၢၵ်ႈသၢႆၸႂ်ယဝ်ႉၶႃႈၼႃႇ။ ၶႃႈႁဝ်းတေလၢတ်ႈၼႄႁေ ပေႃးဝႃႈမၼ်းလူင်းမႃးလၢႆၵမ်းယဝ်ႉ ဢမ်ႇႁဵတ်းၸွမ်းၼင်ႇၶေႃႈတုမ်ႉတွပ်ႇ လႄႈ လူင်းလၢႆးမိုဝ်းၵိုတ်းတိုၵ်းၵၼ်ၼၼ်ႉ ပိူၼ်ႈဢမ်ႇဝႆႉၼႃႈၸဝ်ႈႁဝ်း ပိူၼ်ႈႁၵ်းၼႃႈၸဝ်ႈႁဝ်းၵူႈၵမ်းၵမ်းၼၼ်ႉၼႆ လီႁူႉတူဝ်ပွင်ႇၸႂ်ယဝ်ႉ။ လီၽၢတ်ႇဢွၵ်ႇၵေႃႈလႆႈ ဢမ်ႇလီၽၢတ်ႇဢွၵ်ႇၵေႃႈ လီလႆႈၵိုတ်းလိုဝ်ႈ မိူၼ်ၸိူင်ႉၼၼ် ၸိုဝ်ႈႁဝ်း ၸိုဝ်ႈၸဝ်ႈႁဝ်းဝႃႈ သူႉလူမ်းလူင်ၼၼ်ႉဢိတ်းၶႃႈ။ ဢၼ်ၼႆႉၶႃႈၼႃႇ ဢၼ်ၼႆႉၵေႃႈ ၶႃႈႁဝ်းတေပၼ်တၢင်းႁၼ်ထိုင် ၵႃႈၼၼ်ႉဢေႃႈ ဢမ်ႇၸႂ်ႈမီးသင်ၼမ်။